pūjemi. Dhammaṃ pūjemi. Saṅghaṃ pūjemi. ဢေႃးတိၽႃႇ ၵုင်ႇၸဝ်ႈၵဝ်ႈပႃး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၽႃႇ ၵုင်ႇၸဝ်ႈႁူၵ်းပႃး တြႃးၵႅၼ်ႇၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၽႃႇ ၵုင်ႇၸဝ်ႈၵဝ်ႈပႃး ဢရိယႃႇ သမုတ်ႉတိသင်ႇၶႃႇ လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၽႃႇ ၵုင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး ၵုင်ႇတြႃးၵႅၼ်ႇၸဝ်ႈမျၢတ်ႈႁူၵ်းပႃး ၵုင်ႇဢရိယႃႇ သမုတ်ႉတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ၵုင်ႇပေႃႈမႄႈႁဝ်းၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵျေးသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်း တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၽႂ်ႁႃမၼ်းလႆႈ ၽႂ်ၶႂ်ႈမၼ်းၶိုတ်း ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၽႂ်တူၵ်းလိုၼ်းတိုၼ်းႁၢမ်ပဝ်ႇ ၽႂ်ယႂ်ႇမၼ်းပဵၼ်လုင်း ၽႂ်သုင်မၼ်းပဵၼ်ပီႈ ၽႂ်လႅတ်းမၼ်းဢဝ် ၽႂ်ငဝ်မၼ်းႁၢမ် ၽႂ်ႁႃၵတ်ႉမၼ်းတၢပ်ႈ ၽႂ်ယၢပ်ႇလႆႈမၼ်းၵိၼ် ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင်သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ တႄႇငဝ်ႈတေႃႇထိုင်ပၢႆၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ပဵၼ်လိူၼ်ႁႃႈလပ်းၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈမွၵ်ႇ မွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ႁၢင်ႈႁႅၼ်းၵႃႇယႃႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ၽိတ်ႈပၢင်းၵူမ်ႈၵွမ်ႈ ၼွမ်းဝႆႈဢဝ် တၢင်းလႅင်းပၢင်ၶေႃႈ ဢေႃးဝႃႇတ ပုတ်ႉထ ၵေႃးတမ ၽြႃး ၵဵဝ်ႇၸႃႇ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တုၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျၢတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမဵဝ်းႁဝ်းၶႃႈ ၵူႈတီႈၵူႈတၢင်း တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႆႈသိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတီႇၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈၵေႃႈယဝ်ႉ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaw.com တၢင်းလႅင်း ယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ပီႈၸေးဢယေးယႂ်ႇ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း ၸၢတ်ႈပၢၼ်ၵူၼ်း ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ပဵၼ်ၵူၼ်း တၵ်းတေလႆႈၸႂ်ႉ တၵ်းတေလႆႈၸၢမ်း ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပၼ်ပေႃးၸိူဝ်းၸႃႉ လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈၵေႃႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူႈၵႆႇတႆႈ။ မိူဝ်ႈၼႆႉ ပိူၼ်ႈႁွင်ႉဝႃႈ တႆႈလွႆး ၵျူဝ်းၵျူဝ်းပိူဝ်ႈပႅတ်ႈၼေႃႈ။ ၸိူဝ်းၸပ်းၵိူတ်ႇပီမႃႉၶမ်း ၼၢမ်ႇမႃႉၶမ်း ဝၼ်းမႃႉၶမ်း ၽူႈမီးၼမ်ႉၵမ် ၵျူဝ်းၸတႃႇဝုတ်ႉ ၵမ်ဢူၼ်ပိူဝ်ႈ ၸႃႉၸိူဝ်းၼႆႉ မိူဝ်ႈၼႆႉ ယႃႇပေလိုမ်း ဢၢပ်ႇၼမ်ႉမၢၵ်ႇၶွၼ်ႇ မၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇ မၢၵ်ႇႁၢၼ်မႄႈ မၢၵ်ႇၶွၼ်ႇ မၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်ႇ မၢၵ်ႇႁၢၼ်လိူၼ်သီႇမူၼ်း တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢၢပ်ႇလွႆး ၵျူဝ်းၵျူဝ်းပိူဝ်ႈပႅတ်ႈ မိူဝ်ႈၼႆႉ ဢဝ်လႅမ်ႈၸေႈလိူင် လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ ပၼ်ပေႃးသႃႇထု ဢၼုမေႃးတၼႃႇၸွမ်း ၸိူဝ်းၸႃႉလႆႈဝႄႈ တၢင်းမိူၵ်ႈတၢင်းလိူင်ႇ ၸိူဝ်းၸႃႉလႆႈယိူၼ်ႉၼိူဝ်ႉယိူၼ်ႉပႃ လႆႈၵိၼ်ၽၵ်းယိူဝ်ႈၼၢင်းၶဵဝ် ၵိၼ်မၢၵ်ႇမႆႉ ၵိၼ်တႃႇတႃႇလုတ်ႈၵၼ်သေလႄႈ လႆႈပွင်ၵၢၼ်လီ ၵွင်းမူးၵုသူဝ်ႇ ဢရူႇပၢၼ်ႇ ပဵၼ်ၵူၼ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းတေႃႇၵေႃႇမၢၼ်ႇ သင်ႇတၢၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် ႁႂ်ႈမီးတၢင်းတဵမ်ထူၼ်ႈ ၸေႉၸုင်ႇၵၼ် ၵူႈၸဝ်ႈၵူႈပႃး တၢင်းၵျူဝ်းၸႃး ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင် ၼႂ်းၵမ်ႇၽႃႇ ၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈဝႆႈၽြႃးၸွမ်းၵၼ်ယဝ်ႉ ႁပ်ႉၶၢမ်ႇတုင်းသူင်ႇသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ်ယဝ်ႉ ၶႅၼ်းတေႃႈ ႁႂ်ႈမၵ်းမၼ်ႈမၼ်ႈၵိုမ်းယူႇ ပႃးတႂ်ႈၶေႃႈသိၼ် ပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃး ႁဵတ်းႁၢင်ႈသၢင်ႈပွင် ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းပႃး ၼုမ်ႇႁၢႆႇၸၢႆးယိင်းႁဝ်း ၼုမ်ႇႁၢႆႇၸၢႆးယိင်း လုၵ်ႈလၢၼ်ပီႈၼွင်ႉတႆးႁဝ်းၼေႃႈ ၼင်ႇႁဝ်းတေလႆႈၸွႆႈၵၼ် ယုၵ်ႉယွင်ႈၵႃႈၶၼ်တၢၼ်ႇၽူဝ်း တၢင်းပဵၼ်ယူႇၶွင်ၵူၼ်း ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 7 ၶႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 5 လွင်ႈ 14 ၶမ်ႈ၊ လိူၼ် 5 ပဵၼ်လိူၼ်ၵိၵ်ႈ ၵေႃႈတေလႆႈလပ်းၵူပ်ႉလပ်း 14 ၶမ်ႈ ဝၼ်းမိူဝ်ႈၼႆႉၼေႃႈ။ ပေႃးပဵၼ်လိူၼ်လပ်း ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းပဵၼ်ဝူင်ႈ ပဵၼ်ၼႃႇလီႇၵွင်းမွင်း ယၢမ်းဢွၼ်တၢင်းသုတ်း ၼႂ်းဝၼ်းလိူၼ်လပ်း။ ဢၢင်ႈဢၢၼ်း ဢဵၼ်းဢၢၼ်း ယိူင်းမၢႆ ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်း။ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းလိူၼ်လပ်း။ ၵူၺ်းၼႃႇဝႃႈ ပေႃးလိူၼ်လပ်း ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ် သၢႆႉၶူၼ်ႁူဝ်ပႅတ်ႈ လွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈ တႆးဢၢင်း တႆးတဵၼ်း တႆးတဵၼ်း တႆးဢၢင်း တႆးတဵၼ်း ဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ် ၵဵဝ်ႇပိူဝ်ႈပႅတ်ႈ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမိူဝ်ႈၼႆႉ ၸိူဝ်ႉၸၢတ်ႈၵိူတ်ႇပီမႃ ပီငူး ၼၵႃး ပီၼၵႃးငူးယႂ်ႇ ပီဝူဝ်း ပီပႄႉ ၵေႃႉၵိူတ်ႇဝၼ်းသွၵ်ႉၵျႃႇ ၸႃႉၸိူဝ်းၼႆႉ ၽူႈမီးပိူၼ်ႈလႆႈတႆႈပႅတ်ႈၵၼ် ဢၢပ်ႇၼမ်ႉမွၵ်ႇၶွၼ်မၢၵ်ႇႁၢၼ် လွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ ဝၼ်းလိူၼ်လပ်းမိူဝ်ႈၼႆႉၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေး ဢမ်ႇလီတေၸႃႉသိုဝ်ႉသတ်းလဵင်ႉပႃး ၵွပ်ႈပိူဝ်ႈဝႃႈ ပဵၼ်ဝၼ်းၽီၵိၼ်မႃႉပႃး မႃႉၵေႃႈသမ်ႉၶႅၼ်းၼႃႇ တၢင်းတီႈဢမ်ႇလီမိူဝ်ႈၼႆႉ တူၵ်းယူႇတီႈၾႆး ဢမ်ႇလီတေၸႃႉႁဵတ်း မေးယႃႉၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ ဢမ်ႇလီတေၸႃႉႁဵတ်း ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႇၶမေႃႇၽၵ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ ယဝ်ႉၵေႃႈ မိူဝ်ႈၼႆႉ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်ႈ လိူၼ်လပ်းၶိူဝ်းတႆးႁဝ်း ပိူၼ်ႈဢမ်ႇႁဵတ်းယူႇယဝ်ႉၶႃႈၼေႃႈ။ ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆးဝႃႈ ၽုၺ်ႇပၢင်လိၵ်ႈပၢင်တြႃးဝႃႈ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈဝႃႈ ၶိူဝ်းတႆးႁဝ်း လိူၼ်လပ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈယူႇယဝ်ႉ။ ၵွပ်ႈပိူဝ်ႈဝႃႈ မၼ်းတေႁဵတ်းႁႂ်ႈပိင်ႇၺႃႇထိုင်ၶႃႈ ႁဵတ်းသင်ၵေႃႈ ဢမ်ႇလႅတ်းဢမ်ႇသႅဝ်း ဢမ်ႇၶိုၼ်ႈယႂ်ႇမၢၵ်ႈမီး မိူၼ်ၼင်ႇပိူၼ်ႈ ၸိုဝ်ႈၵေႃႈလၢတ်ႈယူႇယဝ်ႉယူႇ လိူၼ်လပ်း ပိူၼ်ႈဢဝ်တၢင်းတီႈဢမ်ႇလီၼၼ်ႉ ႁႂ်ႈမၼ်းလပ်း ႁႂ်ႈမၼ်းမွတ်ႇ ႁႂ်ႈမၼ်းသုတ်းမၼ်းသဵင်ႈၵႂႃႇၸွမ်းလိူၼ်လပ်း ႁႂ်ႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်မၢၵ်ႇႁၢၼ် လွႆးပႅတ်ႈၵၼ်ၶႃႈ ဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး တၢင်းၵဵဝ်ႇၸႃႉတေၸႃႉႁဵတ်းႁႅၵ်ႈ ဢမ်ႇလီႁဵတ်းလႃးလႃး လွင်ႈလႂ်ၵေႃႈယဝ်ႉ ၵူၺ်းၼႃႇဝႃႈ လွင်ႈၼႃႈၵၢၼ်ႁဝ်း သိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်လိူၼ်လပ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉလႆႈပွင်ၵၢၼ်လီ ၵွင်မူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၼင်ႇၵၢင်ၸႂ်ၵျိူၵ်ႈသေလႄႈ ႁႂ်ႈတဵမ်ၸဵၼ်ႇ တဵမ်ထူၼ်ႈ ၸေႇၸုင်ႇ ၵူႈသမ်ႇၵူႈလွင်ႈသေၵမ်းၶႃႈ။ ပၢႆပေႃးၸိူဝ်းၸႃႉလႆႈ တႆႈတဵၼ်းတၢင်းၽိူၵ်ႇဢၢင်ႇၶႃႈ လွႆးၵဵဝ်ႇၵဵဝ်ႇပိူဝ်ႈ ဝၼ်းမိူဝ်ႈၼႆႉ မိူၼ်ၼင်ႇၼႂ်းၵႃႇထႃႇ လွတ်ႈ 108 သပ်ႉပတုၵ်ႉၶႃႇ သပ်ႉပၽယႃႇ သပ်ႉပဢၼ်ႇတရႃႇယႃႇ သပ်ႉပၶႁႃႇ သပ်ႉပဢုပတ်ႉထဝေႃး ဝိၼသၼ်ႇတုၶႃႈ။ သပ်ႉပတုၵ်ႉၶႃႇ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇ ဢပျၢတ်ႈ တုၵ်ႉၶႁဵတ်းၼႅတ်ႈႁႃၼႅတ်ႈ ဢမ်ႇမျၢတ်ႈဢမ်ႇမၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ႁႂ်ႈမၼ်းလႆႈႁူင်ႁၢႆ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်မၢၵ်ႇႁၢၼ်သေတႃႉ သပ်ႉပၽယႃႇ ယေႃးၵႃႇတၢင်းပဵၼ် ပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းတပ်း ၸပ်းမႃးၼႂ်းတေႃႇ ၸပ်းမႃးၼႂ်းတွင်ႉၼႂ်းပုမ် ဢၼ်လႂ်တီႈႁဝ်းဢမ်ႇလူဝ်ႇ ၶႅၼ်းတေႃႈႁူင်ႁၢႆမဝ်မၢင်ၵႂႃႇ ၸွမ်းဝၼ်းလိူၼ်လပ်းသေတႃႉ တေဢဝ်ဝၼ်းမိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇ ႁႂ်ႈယူႇလီမၢၵ်ႈမီးၵၼ်ၶႃႈ။ သပ်ႉပဢၼ်ႇတရႃႇယႃႇ ဢၼ်ႇတရေႇ ဢၼ်ႇတရေႇၽီၵူၼ်း ဢၼ်ႇတရေႇ ဢၼ်ႇတရေႇလွင်ႈလႂ်ၵေႃႈယဝ်ႉ ဢမ်ႇဝႃႈဢၼ်ႇတရေႇတႃႇတီႈတေမႃးထိုင်တူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း ဢုၵ်ႉၸႃႇပိၵ်ႉၸေးႁဝ်းၵေႃႈယဝ်ႉ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင် ၽေးၵႂႃႇတႃႇပႆတၢင်း ၽေးယူႇတႂ်ႈတႅပ်း ၽေးမႅပ်ႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၵူႈသမ်ႇၵူႈလွင်ႈ ဢၼ်ႇတရေႇၽေးၶဵၼ် ၵူႈသမ်ႇၵူႈလွင်ႈ ႁႂ်ႈတူၵ်း ႁႂ်ႈႁူင် ႁႂ်ႈႁၢႆ ၵႂႃႇမိုၼ်ႇၸူဝ်ႈယၼ်သႅၼ်ၽွမ် ယူႇၸၼႃႇတဵဝ်းၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီးသေလႄႈ ၵႂႃႇတႃႇပႆတၢင်းဝၢၼ်ႈတႂ်ႈမိူင်းၼိူဝ် ၵႂႃႇၵႃႉၵႃႉၶၢႆ ၵႃႉဢွင်ႇၶၢႆမၢၼ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်ၵၼ် သပ်ႉပဢၼ်ႇတရႃႇယႃႇ ႁူင်ႁၢႆလပ်းမွတ်ႇသုတ်းသဵင်ႈၵႂႃႇ ၸွမ်းဝၼ်းလိူၼ်လပ်းမိူဝ်ႈၼႆႉသေလႄႈ သပ်ႉပၶႁႃႇ ၽေးၶဵၼ်တႃႇတီႈတေမႃးထိုင်ႁိူၼ်းထိုင်ယေး ထိုင်ဢုၵ်ႉၸႃႇပိၵ်ႉၸေးႁဝ်း ၽေးၼမ်ႉ ၽေးၽိုၼ်း ၽေးၾႆး ၽေးၽီ ၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမျွၵ်ႈမေႃႇထႃႇ ၶႅၼ်းတေႃႈဝႃႈ ၼႂ်းၵမ်ႇၽႃႇၼႆႉ ႁႂ်ႈပဵၼ်တီႈႁၵ်ႉတီႈမဵတ်ႉတႃႇဢေးလူ ၶွင်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းသေလႄႈ ႁဝ်းၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉလႆႈပူႇၸေႃႇၵူဝ်းၵွႆႇတႆႈပႅတ်ႈ ႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ ႁႂ်ႈလႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ် ၵူႈၸဝ်ႈၵူႈပႃးၶႃႈ။ သပ်ႉပဢုပတ်ႉထဝေႃး ဢုပၢတ်ႈယႂ်ႇ ဢုပၢတ်ႈလူင် ဢုပၢတ်ႈၵႆ ဢုပၢတ်ႈၸမ် ဢုပၢတ်ႈၵူၼ်းတင်းၼမ်ၵေႃႈယဝ်ႉ ၶႅၼ်းတေႃႈယႃႇပေလႆႈမႃးၸမ် ၵႃႇယတူဝ်ၶိင်း တင်းယိင်းလႄႈၸၢႆး တင်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေး ဢၼ်ဝႃႈၼၼ်ႉ ယႃႇပေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ၶႃႈ။ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၶႅၼ်းတေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၼႂ်းၶူင်းၵၢင်ၵမ်ႇၽႃႇလေႃးၵ ၵူႈၽႃႇသႃႇ ၵူႈသႃႇသၼႃႇ မဵတ်ႉတႃႇဢေးလူပၼ်သေလႄႈ ၶႅၼ်းတေႃႈႁႂ်ႈပီႈၼွင်ႉတႆး ႁဵတ်းတေႃႇၵေႃႇမၢၼ်ႇသၢင်ႈတၢၼ်း ယၢၼ်ၶိုၼ်ႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ တိူဝ်ႉၸၢမ်းလီ ၵူႈသမ်ႇၵူႈလွင်ႈ ႁႂ်ႈလႆႈလပ်း ႁႂ်ႈလႆႈမွတ်ႇ သုတ်းသဵင်ႈၵႂႃႇၸွမ်း လိူၼ်လပ်း ၼႂ်းဝၼ်းမိူဝ်ႈၼႆႉသေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼႆႉၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းႁၢင်ႈၽိူၵ်ႇႁၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်တႄႉတႄႉ ၶွင်ၶူးဝႃးၸဝ်ႈႁဝ်းၶႃႈ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈ မႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ယဝ်ႉၵေႃႈ ၵႂႃႇတၢင်းဢွၵ်ႇ ၶူဝ်မႄႈၼမ်ႉပိง ပႃႇလႅတ်ႇၵေႃႈ ၵႂႃႇတီႈ သုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇ ၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း တေမႃးတီႈလမ်းပုၼ်းၵေႃႈလႆႈၶႃႈ တီႈဝၢင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၼိူဝ်လွႆဢိၼ်းထၼူၼ်း ၸွမ်တွင်း မႄႈဝၢင်း သၼ်ပႃႇတွင်း ဢမ်ႇၼၼ် တေမႃးတီႈမႄႈဝၢင်းၵေႃႈလႆႈ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ တွင်ႈထၢမ်ႁႃႁိူၼ်းပေႃႈၼွႆႉပၼ်ႇၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉလႆႈတႄႉပႅတ်ႈၵၼ်မိူဝ်ႈၼႆႉ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇယဝ်ႉၼႆၵေႃႈ တႃႇတီႈတေတႆႈဢဝ်ၶိုၼ်းၼၼ်ႉတႄႉ ပွင်လေႃႇၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ်ၶႃႈၼေႃႈ။ ႁဝ်းပဵၼ်ပေႃႈထဝ်ႈမႄႈထဝ်ႈ လုၵ်ႈလၢင်းလုၵ်ႈလၢၼ်ႁဝ်း ၶဝ်ႈၵႂႃႇတႄႇၼႃႈႁိူၼ်းယဝ်ႉၼေႃႈ။ ၼၼ်ႉၵေႃႈပဵၼ်ၸုမ်ႇၽႂ်ၸုမ်ႇမၼ်းၶႃႈ။ ပီႈဢၢႆႈမၼ်းမီးလုၵ်ႈပႂ်ႉ ၼၼ်ႉၵေႃႈထႅင်ႈၼႃႈႁိူၼ်းၼိုင်ႈ။ ၼွင်ႉယိင်းမၼ်း လႆႈမီးလုၵ်ႈၶူၺ်တႄႇၼႃႈႁိူၼ်းယဝ်ႉ ဢၼ်ၼၼ်ႉၵေႃႈထႅင်ႈၸုမ်ႇၽႂ်ၸုမ်ႇမၼ်း။ တႃႇတီႈတေတႆႈပွင်လေႃႇၵၼ် ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေထုၵ်ႇမေႃပေႃးၵႂၢမ်း တေၽွမ်ႉမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ၼပ်ႉယမ်တေႃႇၵၼ်သေလႄႈ ႁႂ်ႈၶဝ်ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈၼၼ်ႉၵေႃႈ ဢဝ်ၽႆးၸပ်းတဵၼ်းတႆႈ ပွင်လေႃႇၵၼ်ၶိုၼ်းလႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 9 ဝၼ်းၼၼ်ႉတေပဵၼ်ဝၼ်းႁူဝ်ၶဝ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ မိူင်းတႆးလႄႈမိူင်းထႆး တႆႈဢဝ်ၶိုၼ်းဝၼ်းၵျႃႇသပတေး ဝၼ်းၽတ်းတီႈ 9 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆဢိၼ်းထၼူၼ်း မႄႈလၢၼ်းၼွႆႉ မႄႈၼႃးၸွၼ်း မႄႈၸႅမ်ႇ မႃးပုၵ်ႈၸေႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႈၸေႃႇလႆႈတီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်ၵျေႃႇလႄးၼၼ်ႉၶႃႈ တီႈမီးသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင်ၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄးၼႃႇ ၶူဝ်ၵျေႃႇလႄး ပီႈၼွင်ႉႁဝ်းၶႃႈၼေႃႈ။ တေမီးၽႆးၶဵဝ်ၽႆးလႅင် တၢင်းၽႄသီႇတၢင်းၼၼ်ႉၵေႃႈ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ၶႃႈ။ တေယူႇၽၢႆႇၶႂႃမိုဝ်းႁဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ၽူႈတီႈပဵၼ်ၵူၼ်းဝၼ်းဢၢင်ႇၵႃႇ ၵူၼ်းဝၼ်းဢၢင်ႇၵႃႇ ဢမ်ႇၼၼ် ႁွင်ႉဝႃႈ ဝၼ်းၵၢၼ်း။ ပီႈၼွင်ႉႁဝ်းၶႃႈ ၵူၼ်းႁဝ်းၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ ၵိူတ်ႇဢွၵ်ႇတွင်ႉမႄႈမႃး ၼႂ်းၵမ်ႇၽႃႇလေႃးၵ တၵ်းတေလႆႈၵိူတ်ႇမႃး ႁူပ်ႉထူပ်းထိုၵ်ႇၺႃး ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၶႃႈ။ တၢင်းၼူၺ်ႇတၢင်းလႃႇ ဢင်ႇၵႃႇ ပူၵ်းတေႃႇႁူး ၵျႃႇတေႇသွၵ်ႉ ၵျႃႇၸၼေႇ ယႃႇႁူႉၵေႃႈ ပွၵ်ႈတဝ်ႈႁူးၵၢင်ၶိုၼ်း၊ တီႈၵိူတ်ႇၺႃးဝၼ်းပွၵ်ႈတဝ်ႈႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ဝၼ်းပွၵ်ႈတဝ်ႈႁူး ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတဝ်ႈႁူးၵၢင်ၶိုၼ်း။ ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ယႃႇႁူႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵူၼ်းဝၼ်းဢၢင်ႇၵႃႇၼႆႉ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ဢမ်ႇလီတေၸႃႉသိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင် ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပေႃးပဵၼ်ၶိူင်ႈၸၢၵ်ႈသိုဝ်ႉ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ၵႆႉပႃးဢဝ်ႁဝ်းၵႂႃႇ ၶိတ်းတူၵ်းႁူၺ်ႈတူၵ်းလွႆဝႃႈ ဢဝ်ၵႂႃႇၽႃႇပူပ်ႉသႂ်ႇပိူၼ်ႈဝႃႈ ႁူပ်ႉထူပ်းၽေးၶဵၼ်ဢၼ်ႇတရေႇဝႃႈ ၵမ်းလႆႈၵႂႃႇယေႃႇပိူၼ်ႈတီႈၼၼ်ႈတီႈၼႆႈဝႃႈ ၼၼ်ႉၼေႃႈ ပိူၼ်ႈထိုင်လႄႇၵၼ်ၶႃႈ။ ၸိူဝ်ႉၶိူဝ်းတႆးႁဝ်း လွင်ႈသီၵေႃႈ ဢယေးယႂ်ႇၶႃႈ။ ဢမ်ႇဝႃႈလုၵ်ႈဝၼ်းလႂ်ၵေႃႈယဝ်ႉ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၵူၺ်းၼႃႇဝႃႈ တူဝ်ႁဝ်းၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ယႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီႁဝ်းၼႄႇ ၶဝ်ႁဵတ်းတေႃႇၵေႃႇမၢၼ်ႇသင်တၼ်းယၼ်ၶိုၼ်ႈမႃးယဝ်ႉ မီးငိုၼ်းယဝ်ႉၼေႃႈ တေသိုဝ်ႉလူတ်ႉလႃးၵႃးၶီႇ သိုဝ်ႉႁိူၼ်းသိုဝ်ႉယေးဝႃႈ တႃႇတေ တေသိုဝ်ႉထူင်သိုဝ်ႉထွင်း သိုဝ်ႉတိူၵ်ႈဝႆႉႁွမ်သိမ်းငိုၼ်းၶမ်းဝႃႈ ၸႃႉၸိူဝ်းၼႆႉ သီၵေႃႈမီးတၢင်းဢယေးယႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းလုၵ်ႈဝၼ်းဢၢင်ႇၵႃႇၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ၶႃႈ။ သီၽိူၵ်ႇ သီၶၢဝ် သီလိူင်ၼႆႉ ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်သုင်သွင်ႇၸႂ်ႉ။ ၵူၺ်းၼႃႇ ပေႃးဢၼ်ၼႃႇ ဢမ်ႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်ပွင် ငိုၼ်းၶမ်းပိၵ်ႉၸေး ၼမ်လိူင်ႇလႆႈ ၼႂ်းထူင်ၼႂ်းထွင်း တေႁွမ်ပွင် မီးယဝ်ႉမီးထႅင်ႈ ပိူၼ်ႈလႄႇၵၼ်သုင်သွင်ႇၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ သီၼမ်ႉထၢၼ်ႇၼမ်ႉသၵျႃး။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ ဢမ်ႇသိုင်ႇၵိၼ်သိမ်းၵိၼ်တေႃႇၵၼ် မီးႁၢင်ႈၽႄပၼ်ၵၼ်ၵိၼ်ၵၼ်ၼုင်ႈ မဵတ်ႉတႃႇတြႃး မဵတ်ႉတႃႇယူႇလူၺ်ႈၵၼ် ပိူၼ်ႈလႄႇၵၼ်သုင်သွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီလႅင် သီၶွင်ႇ ယဝ်ႉၵေႃႈသီၶဵဝ်။ ဢၼ်ၼႆႉၵဵဝ်ႇလူၺ်ႈလွင်ႈၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၵူၼ်းလုၵ်ႈဝၼ်းဢၢင်ႇၵႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ပုၵ်ႈၸေႃႇလႆႈ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇသီၶွင်ႇၶွင်ႇၶႃႈ။ တၢင်းၼွၵ်ႈဝဵင်းပုၼ်ႉၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း တီႈပိူၼ်ႈၶၢႆၶိူင်ႈၸႂ်ႉၾႆး လုၵ်ႉမႄႈတႅင်ၵႂႃႇၵဵင်းလၢဝ် တီႈယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တီႈယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸရိယႃႇ သိင်ႇၵိူဝ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈတႆႈပႅတ်ႈၵၼ်မိူဝ်ႈၼႆႉယဝ်ႉ တေၵႂႃႇပုၵ်ႈၸေႃႇမႃးတႆႈဢဝ် ၶိုၼ်းဝၼ်းၵျႃႇသပတေး ဝၼ်းၽတ်းတီႈ 9 ၼႆႉ ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅမ်ႉလီၼႃႇၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၼႂ်းဝဵင်းၼွၵ်ႈဝဵင်းၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင်လၵ်းတႅင်ႇၼေႃႈ ပီႈၼွင်ႉမိူင်းတေႃႉမိူင်းထႃး ၸႃႉၸိူဝ်းၼႆႉၶႃႈ မႃးပုၵ်ႈၸေႃႇလႆႈ ၼႂ်းဝဵင်းပဵင်းလူင်ၶႃႈ တီႈဝၢၼ်ႈၼိူဝ်လွႆ သႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးပဵၼ်ၼႂ်းဝဵင်းဝဵင်းႁႅင် ပီႈၼွင်ႉတၢင်းမႁႃထၢတ်ႈ သႅၼ်ႁႆ ၵွင်းလူမ်း ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း။ ပေႃးလုၵ်ႉတၢင်းၵွင်းလူမ်း တေၵႂႃႇၵဵင်းမႆႇ ၵႂႃႇၺႃးႁူင်းယႃသေႇယုင်ႇဝဵင်းႁႅင် ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေၺႃးသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်ၼၼ်ႉၵမ်းလဵဝ်ၶႃႈ။ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တွင်ႈထၢမ်တီႈသႅင်ႇပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၵေႃႈလႆႈ။ ပေႃးႁဝ်းဢမ်ႇႁူႉၸၵ်းဝႃႈ သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ယူႇတီႈလႂ် တီႈပိူၼ်ႈယူႇတီႈလႂ်ၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင် ဝဵင်းႁႅင်ၵဵင်းမႆႇၼႆႉၵမ်းလဵဝ်ၶႃႈ။ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေသိုဝ်ႉလူတ်ႉလႃးၵႃးၶီႇၵၼ် ၼႂ်းၽွင်းယၢမ်း လိူၼ် 6 မႂ်ႇၼႆႉၼႆၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ ပီႈၼွင်ႉမႄႈသၢႆ ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉတၢင်းၶုၼ်ယူမ်း ပီႈၼွင်ႉမႄႈႁွင်ႈသွၼ်ၶႃႈ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်းလိူၼ်ႁူၵ်းမႂ်ႇ ပႂ်ႉထွမ်ႇတႅဝ်းငဝ်း တေႃႇထိုင်ပၢႆၵမ်း တေသပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသၢၼ်သူမ်တဵတ်ႉ ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႉ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်လႄႈ လူင်းၼႃႈၵၢၼ်မႂ်ႇ ပေႃးပဵၼ်လိူၼ်ႁူၵ်းမႂ်ႇ ၸမ်ၸမ်ၼႆႉၵေႃႈ မီးဝၼ်းၵျႃႇသပတေး ဝၼ်းၽတ်းတီႈ 9၊ တၼင်းၼူၺ်ႇ ဝၼ်းတိတ်ႉတီႈ 12၊ ဢၢင်ႇၵႃႇ ဝၼ်းၵၢၼ်းတီႈ 14၊ ၵျႃႇသပတေး ဝၼ်းၽတ်းတီႈ 16 ၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်း လူင်းၼႃႈၵၢၼ်မႂ်ႇ ၼႂ်းသီႇလုၵ်ႈဝၼ်းၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ တႃႇသိုဝ်ႉလူတ်ႉလႃးၵႃးၶီႇတႄႉ မီးဝၼ်းၵျႃႇသပတေး ဝၼ်းၽတ်းတီႈ 9၊ တၼင်းၼူၺ်ႇ ဝၼ်းတိတ်ႉတီႈ 12၊ ၵျႃႇသပတေး ဝၼ်းၽတ်းတီႈ 16 လႆႈလီၶႃႈ။ ဢၢင်ႇၵႃႇတီႈ 14 ဢမ်ႇလီသိုဝ်ႉၶႃႈ၊ တၢင်ႇမဵဝ်းႁဵတ်းလႆႈ ၵူၺ်းၼႃႇ ဢမ်ႇလီတီႈၸႃႉသိုဝ်ႉၶိူင်ႈၸၢၵ်ႈ ဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ။ ဢမ်ႇလီႁဵတ်းဢီႈသင်ၶႃႈ၊ ဢွၵ်ႇတႃႇပႆတၢင်းၵႆ ဝၼ်းလႂ်တေလီဢေႃႈ။ လႆႈၶႃႈ၊ မိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းလိူၼ်ႁႃႈလပ်း ဝၼ်းသိၼ်ဝၼ်းၽြႃးၼႆလႄႈ တေပိုတ်ႇၽုၺ်ႇပၼ် ပလိၵ်ႈလူင် ၼႂ်းသုၵ်ႈတီႈသၢမ် ၵရၼီယမဵတ်ႉတႃႇသုၵ်ႈ ၼင်ႇႁိုဝ်တေသုၵ်းတေသီ ၵႃႇယတူဝ်ၶိင်း တင်းယိင်းလႄႈၸၢႆး လုၵ်ႈလၢၼ်ပီႈၼွင်ႉတႆး တေမူတ်းတေသႂ် တေၸတ်းတေၸၢင်ႈ ဢထၢင်ႇယိူင်းမၢႆ တႄႇၼႆႉၵႂႃႇၼႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ႁဵတ်းတေႃႇၵေႃႇမၢၼ်ႇၼႃႈၵၢၼ် ၶိုၼ်ႈယႂ်ႇၼႃႈႁိူၼ်းၵတ်းယဵၼ် ၽေးၶဵၼ်ဢၼ်ႇတရႄႇ ယူႇၵၢတ်ႇ ယူႇၵႃး ယူႇယၢၼ်ၵႆၵၼ်သေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵူၼ်း 10 ၵူၼ်း ပၢၼ် 10 ပၢၼ် မီးလုၵ်ႈလၢၼ်ၵေႃႈ ႁႂ်ႈဝႃႈငၢႆႈထွမ်ႇၵႂၢမ်းၵၼ် ထွမ်ႇတႅဝ်းငဝ်းတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ သုၵ်ႈမၢႆသၢမ် ပိုၼ်းၵႅပ်ႈပလိၵ်ႈလူင် မဵတ်ႉတႃႇသုၵ်ႈလႄႈ ၼမ်ႉတွၼ်းၽွၼ်းဢီႈမၼ်း။ ပလိၵ်ႈလူင် မဵတ်ႉတႃႇသုၵ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၼႃႈသမ်ၶဝ်ႈဝႃႇၼၼ်ႉ ၸဝ်ႈရႁၢၼ်းၶဝ်ၸဝ်ႈ 500 ၸဝ်ႈ ယွၼ်းဢဝ်ၶူးလၢႆး တႃႇတေႁဵတ်းၵၢၼ်ၽႄႈတိူၼ်း ၽႃႇဝၼႃႇၵမ်ႇမထၢၼ်း တီႈၽြႃးပဵၼ်ၸဝ်ႈသေယဝ်ႉ ဢွၼ်ၵၼ်ၵႂႃႇယူႇသဝ်း တီႈၼႂ်းထိူၼ်ႇလူင် ႁိမဝၼ်ႇတႃႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၸဝ်ႈ 500 ၸိူဝ်းၼၼ်ႉ ၶဝ်ၸဝ်ႈဝႆႉဢထိထၢၼ်ႇဝႃႈ ၽႂ်တေဢမ်ႇလႆႈလၢတ်ႈတေႃႇၵၼ် ဝႃႈၼႆသေ ဢွၼ်ၵၼ်ယူႇသဝ်း တႂ်ႈတူၼ်ႈမႆႉယႂ်ႇမႆႉလူင်သေ တိုဝ်းၵမ်ၽႄႈတိူၼ်း ႁဵတ်းသၢင်ႈၵၢၼ်ၽႃႇဝၼႃႇၵမ်ႇမထၢၼ်းၵႂႃႇ ၵူႈၸဝ်ႈၸဝ်ႈယူႇယဝ်ႉ။ ၽီပႂ်ႉတူၼ်ႈမႆႉၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈဢူႈမုၼ်ၸဝ်ႈရႁၢၼ်းၶဝ်လႄႈ ဢမ်ႇႁတ်းယူႇၼိူဝ်တူၼ်ႈမႆႉ ဢွၼ်ၵၼ်ႁွင်ႉဢဝ်လုၵ်ႈလၢင်းၶဝ်သေ လူင်းမႃးယူႇၸွမ်းတႂ်ႈတူၼ်ႈမႆႉတၢင်ႇတူၼ်ႈၸိူဝ်းၼၼ်ႉသေ ပႂ်ႉမုင်ႈမွင်း ဝၼ်းဢၼ်ၸဝ်ႈရႁၢၼ်းၶဝ် တေပွၵ်ႈမိူဝ်းၶိုၼ်းၼၼ်ႉယူႇယဝ်ႉ။ ၶဝ်ပႂ်ႉယူႇတၢင်းႁိုင်သေတႃႉၵေႃႈ ၵွပ်ႈပိူဝ်ႈၸဝ်ႈရႁၢၼ်းၶဝ် ဢမ်ႇမိူဝ်းတေဢဝ်ဝႃႇတီႈၼၼ်ႈၼႆလႄႈ ၼင်ႇႁိုဝ်ၸဝ်ႈရႁၢၼ်းၶဝ် ပေႃးတေဢမ်ႇႁတ်းယူႇသဝ်းၼၼ်ႉ ထိုင်ယၢမ်းၵၢင်ၶိုၼ်းမႃးၼၼ်ႉ ၽီၶဝ် ဢွၼ်လွၵ်ႇၼႄႁၢင်ႈ မဵဝ်းဢၼ်လီၵူဝ်လီႁေ သဵင်ဢၼ်လီၵူဝ်လီႁေ ပွႆႇပႃးဢၢႆတူႇဢၢႆၼဝ်ႈ ႁဵတ်းႁႂ်ႈၸဝ်ႈရႁၢၼ်းၶဝ် ၼွၼ်းၽၼ်ႁၼ်ဢမ်ႇလီ ၼွၼ်းၽၼ်ႁၼ်မဵဝ်းလီၵူဝ်လီႁေ ၸိူဝ်းၼၼ်ႉလႄႈယဝ်ႉ။ ၵမ်းၼၼ်ႉ ၸဝ်ႈရႁၢၼ်းၶဝ်ၵေႃႈ ယိၼ်းၵူဝ်ၼႃႇသေ ဢမ်ႇႁတ်းယူႇသဝ်းယဝ်ႉလႄႈ ၸင်ႇဢွၼ်ၵၼ် မိူဝ်းလၢတ်ႈၼႄတမ်ႈတီႈၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈၵေႃႈ ၸင်ႇၸႂ်ႉၸဝ်ႈရႁၢၼ်းၶဝ် သွၼ်ဢဝ်မဵတ်ႉတႃႇသုၵ်ႈၼၼ်ႉ ႁႂ်ႈလႆႈၵူႈပႃးသေ ၶိုၼ်းၸႂ်ႉၸဝ်ႈရႁၢၼ်းၶဝ် ၵႂႃႇယူႇၶိုၼ်းတီႈၵဝ်ႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ ပေႃးႁွတ်ႈၽႅဝ်ၶိုၼ်းတီႈယူႇၵဝ်ႇယဝ်ႉ ဢွၼ်ၵၼ်ၵႂႃႇလွတ်ႈႁေႃးပိုၼ်းမဵတ်ႉတႃႇသုၵ်ႈပၼ် တီႈၼိူဝ်ၽီႁူၺ်ႈၽီလွႆ ၽီပႂ်ႉထိူၼ်ႇပႂ်ႉၶိူဝ်း ၽီပႂ်ႉတူၼ်ႈမႆႉတႄႇၵႂႃႇၸိူဝ်းၼၼ်ႉယဝ်ႉ။ ၵမ်းၼၼ်ႉ ၽီၶဝ်တင်းသဵင်ႈၼႆႉၵေႃႈ ယိၼ်းႁူမ်ၸူမ်းသိူဝ်း ႁၵ်ႉပႅင်းၸဝ်ႈရႁၢၼ်းၶဝ်မႃးသေ ဢမ်ႇႁတ်းႁဵတ်းႁၢႆႉတေႃႇၸဝ်ႈရႁၢၼ်းၶဝ်သင်သေ ဢွၼ်ၵၼ်လူလွမ်ပႂ်ႉပႃးပၼ်ၸဝ်ႈရႁၢၼ်းၶဝ်ၸဝ်ႈ တင်းမူတ်းတင်းသဵင်ႈယဝ်ႉ။ ယူႇၵႂႃႇမူၼ်ႈမူၼ်ႈသိူဝ်းသိူဝ်း ႁင်းၶဝ်ယူႇယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ လႆႈထၢင်ႇႁၢင်ႈၶတ်းၸႂ် ႁဵတ်းသၢင်ႈၽႄႈတိူၼ်း ၽႃႇဝၼႃႇ ဝိပသ်သၼႃႇ ၵမ်ႇမထၢၼ်း တြႃးၵႂႃႇ ၽႂ်မၼ်း ၵူႈၸဝ်ႈၵူႈပႃး ဝႃႈၼင်ႇၼႆယဝ်ႉ။ ၵွပ်ႈၼႆလႄႈ ၼမ်ႉတွၼ်းၽွၼ်းလီမၼ်း မဵတ်ႉတႃႇသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁႄႉၵင်ႈလႆႈ ဢၼ်ႁဝ်းၸင်းပိူၼ်ႈ ဢၼ်ပိူၼ်ႈၸင်းႁဝ်း ၸိူဝ်းၼၼ်ႉသေ ၵႃႈပဵၼ်ၵူၼ်း ၵႃႈပဵၼ်ၽီ ၵႃႈပဵၼ်သတ်းတင်းသဵင်ႈ ၸိူဝ်းၼၼ်ႉ မီးၸႂ်မဵတ်ႉတႃႇ ၵရုၼႃႇ ႁၵ်ႉပႅင်းဢိတ်းလူ ၼိူဝ်ႁဝ်းမႃး ၵူႈၶၢဝ်းယၢမ်းသေ ၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ်ၼႆၵေႃႈ ၽီႁၵ်ႉၵူၼ်းပႅင်း ဝၼ်းလႅင်းၶမ်ႈၼႂ် သိူဝ်းၸႂ်ယူႇမူၼ်ႈ လွတ်ႈၽေးလွတ်ႈယၢၼ် ဢေႇၵၢၼ်ႇၵတ်းယဵၼ် ဢမ်ႇမီးၽေးၶဵၼ်သင် ဝႃႈၼင်ႇၼႆယဝ်ႉ။ ပရိၵ်ႈလူင် မဵတ်ႉတသုတ်ႉတပႃႇလိၸဝ်ႈ။ Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ, sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kiñci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttaṃ āyusā ekaputtamanurakkhe, evampi sabbabhūtesu mānasambhāvaye aparimāṇaṃ. Mettañca sabbalokasmi mānasambhāvaye aparimāṇaṃ, uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretīti. မဵတ်ႉတသုတ်ႉတံ ၼိထိတံ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ယွၼ်းၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ တီႈလႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈႁူပ်ႉထူပ်းထိုၵ်ႇၺႃး ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ တီႈပဵၼ်တၢင်းယဵၼ်ႇငႄႈ ၵိုၵ်းၸိူဝ်ႉၶိူဝ်းတႆးႁဝ်းမႃး ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃထွမ်ႇမေႃယိၼ်း မေႃၵူမ်ႈၵွမ်ႈၼွမ်းဝႆႈ မေႃဢေႃႈမေႃၶႃႈ တေႃႇပေႃႈတေႃႇမႄႈ တေႃႇၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းမိူင်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းႁူၺ်ႈၶႆး သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵုမ်းလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ တေလဵင်ႉၸဝ်ႈတီႈၸဝ်ႈတၢင်းၼႆႉ ၸႃႉၸိူဝ်းၼႆႉ ၼွၵ်ႈဝၢၼ်ႈၼင်ႇၼႆ လဵင်ႉလႆႈၶႃႈ ၶွင်လိပ်းၶွင်ၶဵဝ်ၼေႃႈ။ ၵျႃႇသပတေး ဝၼ်းၽတ်းတီႈ 9 ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉတီႈ 12 ယဝ်ႉၵေႃႈ ဢင်ႇၵႃႇတီႈ 14 ၵျႃႇသပတေး ဝၼ်းၽတ်းတီႈ 16 လႆႈလီၼႃႇၶႃႈ။ ဢွၵ်ႇတႃးပႆတၢင်းၵႆ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်း လိူၼ် 6 မႂ်ႇ ၸမ်ၸမ်ၼႆႉၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းႁၢႆး ပၵ်းၵေႃႇလမ် ပၵ်းၵေႃႇတႆး ယႃႇပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ်ၶႃႈ။ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးတီႈၵႂႃႇၵဵင်းမႆႇ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထၢမ် တီႈပိူၼ်ႈၶၢႆလူင် ၶၢႆပဵတ်း ၶၢႆပဵတ်း ၶၢႆၵူၺ်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸွတ်ႇတီႈၼၼ်ႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၼေႃႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင်ဢေႃႈ။ ပေႃးယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းမိူင်းပၢႆးၶႃႈ မိူဝ်ႈၼႆႉ တႆႈပႅတ်ႈယဝ်ႉ သီၶျွင်ႉသီၶျႃႇ ပေႃးၸႂ်ႈလႄႈ ပုၵ်ႉၸွတ်ႇတႆးၵူႈလိူၼ်ၼေႃႈ။ ႁဵတ်းႁႂ်ႈႁဝ်းၶႃႈၼႆႉ ဢမ်ႇပႆႇလႆႈမီးႁိူၼ်းဢုတ်ႇႁိူၼ်းတႅၵ်ႈ တေႃႇပေႃးတဵမ်တူဝ် တဵမ်တူဝ်ဝၢၼ်ႈ တဵမ်တူဝ်မိူင်း မိူၼ်ၼင်ႇပိူၼ်ႈၵေႃႈယဝ်ႉ။ ၵူၺ်းၼႃႇဝႃႈ တၢင်းယူႇလီမၢၵ်ႈမီးႁဝ်းၶႃႈ မိူဝ်ႈလဵဝ် ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်း ဢမ်ႇလႆႈႁိမ်ပီႈႁိမ်ၼွင်ႉၶႃႈ။ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ ၵဵဝ်ႇၼမ်ႉတွၼ်းၽွၼ်းလီ ဢမ်ႇလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မိူဝ်ႈပူၼ်ႉမႃး ႁႃႈလူဝ်ႇ ၵမ်ႈပေႃႈဢမ်ႇယူႇလီဝႃႈ မႄႈဢမ်ႇယူႇလီဝႃႈ ၵမ်ႈၽူဝ်ဢမ်ႇယူႇလီဝႃႈ မႄႈဢမ်ႇယူႇလီဝႃႈ ပီတၢင်းပီႁႃငိုၼ်းလႆႈမႃး ၵုမ်ႇလူၺ်ႈတေႃႉၵၼ် ၶဝ်ႈႁူင်းယႃသေယုင်ႈ ပေႃးၸႂ်ႈလႄႈ ၼၼ်ႉၼႃႇ ၼႆႉပိူၼ်ႈပုၵ်ႉၸွတ်ႇမႃး လႆႈၶၢဝ်းတၢင်းၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈ 5 ပီပၢႆယဝ်ႉၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆး ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵဝ်ႇ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ ၵေႃႈလႆႈၶႃႈၼေႃႈ။ ပုၵ်ႉၸွတ်ႇလႆႈသွင်တီႈ ပီႈၼွင်ႉႁဝ်းၶႃႈ တၢင်းႁူၺ်ႈၽႃ တၢင်းထမ်ႈပႃ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈဢေႃႈ ၵႂႃႇပုၵ်ႉၸွတ်ႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပုၵ်ႉၸွတ်ႇလႆႈတီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 8 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈဢေႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 6 မႂ်ႇ ၶိုၼ်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၵိၼ် ၶမ်ႈယုၵ်ႉတိၼ်တမ်ႈ မႃးထိုင်ႁိူၼ်းထိုင်ယေးၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ပဵၼ်ပီၼၵႃးၶမ်း ပီႈၼွင်ႉႁဝ်းၶႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၵႂႃႇပုၵ်ႉၸွတ်ႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်ၼေႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸွတ်ႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ၵေႃႈပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တီႈမီးငဝ်းမႆႉၺွင်ႇၼမ်ၼမ် လုၵ်ႉတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းၶႃႈ။ ပေႃးပဵၼ်လိူၼ် 6 ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပုတ်ႉတႁူး တၢင်းၵၢင်ဝၼ်းၵၢင်ၶိုၼ်း ယႃႇႁူႉၼေႃႈ။ ယဝ်ႉၵေႃႈၵၢင်ဝၼ်း ယဝ်ႉၵေႃႈၵူၼ်းဝၼ်းသွၵ်ႉၵျႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးပဵၼ်လိူၼ် 6 ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထုၵ်ႇၺႃး ပုတ်ႉတႁူးလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ပေႃးဝၼ်းပႅတ်ႈ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ပႅၵ်ႉသမ်ႉဝႃႈပဵၼ် 1 ၶမ်ႈ ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈဢေႃႈ။ တၢင်းႁၢင်ႈၶျတ်းၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပုတ်ႉတႁူးၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ႁႂ်ႈမီးပွႆးဢမင်ႇၵလႃႇ ပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတဝ်ႈႁူးၶိူဝ်းတႆးႁဝ်းၶႃႈ ပိူၼ်ႈလဵၵ်ႉၵၼ်ႁဵတ်းလႃးလႃး ပၢႆပေႃးမိူဝ်ႈၽုၵ်ႈပဵၼ်ဝၼ်း ပႅတ်ႇပႃးၼႆလႄႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉ ႁဵတ်းႁႄႉၵေႃႇတင်ႈ ပုၵ်းတင်ႈ ပဵၼ်ဝၼ်းပဵၼ်ဝူင်ႈ ပဵၼ်ၶိင်ႇၼႃႇလီႇ ၵွင်မွင်းယၢမ်း ဢွၼ်တၢင်းသုတ်း။ ၵူၺ်းၼႃႇဝႃႈ တၢင်းပဵၼ်ယူႇႁဝ်း လူဝ်ႇသိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ဢၼ်ၼၼ်ႉလႆႈၶႃႈ ဢမ်ႇပဵၼ်သင်ၼေႃႈ။ ႁဝ်းလူဝ်ႇၵႂႃႇႁဵတ်းၵၢၼ်ၼႄႇ သိုပ်ႇႁဵတ်းၼႃႈၵၢၼ်ႁဝ်း သိုပ်ႇၵႃႉသိုပ်ႇၶၢႆၼႄႇ ၸႃႉၸိူဝ်းၼႆႉၼေႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီ မိူဝ်ႈၽုၵ်ႈတူၵ်းယူႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈဝၢၼ်ႈထႅင်ႈၼၼ်ႉ ဢမ်ႇလီႁဵတ်းပွႆးသိပ်းၸႃႇတႃႇ ၼႃႈဝၢၼ်ႈၼႃႈႁိူၼ်း ဢဝ်ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၽီပႃး ဢမ်ႇလီမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ပဵၼ်ဝၼ်းပႅတ်ႇပႃး မိူဝ်ႈၽုၵ်ႈၼႆႉ ဢမ်ႇပႆႇလီတႆႈဢဝ်ၶိုၼ်းၼေႃႈ။ ႁႂ်ႈၵႂႃႇတႆႈဢဝ်ၶိုၼ်းၵၼ် ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 9 ပဵၼ်ဝၼ်းႁူဝ်ၶဝ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပၢႆဢမ်ႇပေႃးၸိူဝ်းၸႃႉ တေယႃႉၼႃးလိၼ် ထူမ်ၼႃးလိၼ် ဢူဝ်ႈ ဝဵၵ်ႉၸွၼ်ႉၼႃးလိၼ် ဢဝ်ဝၼ်းၵျႃႇသပတေး ဝၼ်းၽတ်းတီႈ 9 ၶႅမ်ႉလီၼႃႇ ပဵၼ်ဝၼ်းၽူႈမီးပလေႃးယၢမ်း ပဵၼ်ဝၼ်းႁူဝ်ၶဝ်ႈပႃး တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃးၵႃးၶီႇ ပေႃးၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ပေႃးယဝ်ႉၵေႃႈ ၶိင်ႇၼႃႇလီႇ ၵွင်မွင်းယၢမ်း ၼင်ႇပၢတ်ႇသွင်ၵေႃႈ ၵၢင်ဝၼ်းတဵင်ႈ တေႃႇပေႃးထိုင်ဝၢႆးမူင်းၶႂၢႆး ဝၼ်းၵျႃႇသပတေး ဝၼ်းၽတ်းတီႈ 9 ၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ မိူင်းတႆးႁဝ်းၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ ဢႃးၵူဝ်းမႃး ပုၵ်ႈၸေႃႇတီႈလၢင်းၶိူဝ်းၶႃႈ ၵပ်းသိုပ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးတီႈၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိူဝ်ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ မိူင်းတႆးလႄႈမိူင်းထႆး တႆႈဢဝ်ၶိုၼ်းၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 9 ၵၢင်ၼႂ်လႆႈ ၵၢင်ၶမ်ႈလီ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ် သူးတွင်းတိူင်ႇ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼင်ႇႁိုဝ် တေလႆႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ မီးတၢင်းၸေႉၸုင်ႇ မီးတၢင်းႁၵ်ႉတၢင်းပႅင်း မဵတ်ႉတႃႇဢီးလူတေႃႇၵၼ် ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ သူးတွင်းတိူင်ႇ တင်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 9 ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၵူဝ်းၵွႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈဢေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပွႆးလၢင်ႉၵျွင်း တေပဵၼ်လိူၼ် 6 ၶႃႈ။ ၼႆႉ ယဵပ်ႇယၢင်ႈၵၼ် မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၵႂႃႇယဝ်ႉၼေႃႈ။ ယဝ်ႉၵေႃႈ ပွႆးၼူၽႆး ပိူၼ်ႈၵေႃႈတေမီးပွႆးၼူၽႆးၵၼ် ပီႈၼွင်ႉလၢင်းၶိူဝ်းၼႆႉ ပီႈၼွင်ႉမိူင်းပၼ်ႇၼႆႉ မိူင်းတူၼ် မိူင်းဝႃႉၼႆႉ ၸႃႉၸိူဝ်းၼႆႉၼေႃႈ ပိူၼ်ႈၵေႃႈတေလႄႇၵၼ်ၶႃႈ။ ပီႈၼွင်ႉတၢင်းမိူင်းၼၢႆး မိူင်းထႆး မိူင်းတႆးပွတ်းၸၢၼ်း ပိူၼ်ႈတေလႄႇၵၼ်ၶႃႈ။ ယွၼ်းၼမ်ႉယွၼ်းၽူၼ်ၵၼ် ၽွင်းယၢမ်းလိူၼ် 6 လိူၼ် 6 တေၵႂႃႇမူၼ်း ၼႂ်းဝၼ်းပုတ်ႉထႁူး ဝၼ်းပုတ်ႉတီႈ 22 ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်ၼင်ႇႁိုဝ် တေမႃးသပ်းလႅင်းၼႄပၼ်မိူဝ်းၼႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပရၼ ၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၼင်ႇၵၢင်ၸႂ်ၵျိူၵ်ႈသေလႄႈ ပေႃးလႆႈႁူပ်ႉထူပ်းထိုၵ်ႇၺႃး ႁႂ်ႈလႆႈၸၢမ်း ႁႂ်ႈလႆႈၸႂ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸႃႇတွၼ်ႈလႄႈပၢၼ်ၼႆႉ ႁႂ်ႈလႆႈမီးတၢင်းၶတ်းၸႂ် သၢင်ႈပႃႇရမီႇ ႁင်းၽႂ်မၼ်းသေလႄႈ လႆႈၸၢမ်းလႆႈၸႂ်ႉ ၵူႈၸၢတ်ႈၵူႈပၢၼ် ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး သေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ယံ တုင်ႇၼိမိတံ ဢဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်ႉသ သတ်ႉတေႃး၊ ပ Pāpaggaho dussupinaṃ akantaṃ, buddhānubhāvena vināsamentu. Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, dhammānubhāvena vināsamentu. Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, saṅghānubhāvena vināsamentu.